မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူင်းၶႄႇ ဢိင်ႇသၼ်ႇႁၢဝ်ႈႁႅင်း ႁူင်းၵေႃႇၵၢႆႇၵုၼ်ႇပင်း 10 လင်ပၢႆ တီႈတႃႈၵုင်ႈ မိူင်းႁူမ်ႈတုမ်မၢၼ်ႈၵေႃႈ ဢိင်ႇသၼ်ႇႁႅင်းယွၼ်ႈထိုင်မိူင်းထႆး။ ႁူဝ်ၶေႃႈၶၢဝ်ႇထီႉသွင် မီးလွင်ႈႁဵတ်းၵႅင်ႈႁၵ်ႉပႅင်းသေ လွၵ်ႇဢဝ်ၵႂႃႇၶၢႆပၼ် တီႈၸုမ်းၸႃးၽႅၼ်ႉၶဝ် ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ မိူင်းၶႄႇ ဢိင်ႇသၼ်ႇႁၢဝ်ႈႁႅင်း ႁူင်းၵေႃႇၵၢႆႇၵုၼ်ႇပင်း 10 လင်ပၢႆ တီႈတႃႈၵုင်ႈ မိူင်းႁူမ်ႈတုမ်မၢၼ်ႈၵေႃႈ ဢိင်ႇသၼ်ႇႁႅင်းယွၼ်ႈထိုင်မိူင်းထႆး ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 5 2026 ယၢမ်းၵၢင်ၼႂ်ၼႆႉ ဢိင်ႇသၼ်ႇၵႂႃႇတီႈၸႄႈဝဵင်းၵႂၢင်းသီ ၼႃႈတီႈၽွင်းငမ်းတူဝ်ၵဝ်ႇ ဢၼ်မီးၸဵင်ႇၸၢၼ်းဝၼ်းတူၵ်းမိူင်းၶႄႇ ဢိင်ႇသၼ်ႇၵႂႃႇတၢင်း တၢင်ႉႁႅင်း 5.2 မႅၵ်ႉၼီႇၸုတ်ႉ ႁၢဝ်ႈႁႅင်းထိုင်တီႈ လႆႈၶၢႆႉၵူၼ်းပိုၼ်ႉတီႈ ၼႂ်းဝဵင်းလဵဝ်ၸူဝ်း 7000 ၵေႃႉပၢႆ ၵႂႃႇတီႈလွတ်ႈၽေးၼႆယဝ်ႉ။ ယွၼ်ႉၽေးဢိင်ႇသၼ်ႇၼႆႉသေ ႁိူၼ်းယေးႁူင်းၵေႃႇၵၢႆႇ လူႉလႅဝ်ၵုၼ်ႇပင်းၵႂႃႇ 13 လင် မီးၵူၼ်းလူႉတၢႆၵႂႃႇယဝ်ႉ သွင်ၵေႃႉ ၵူၼ်းမၢတ်ႇၸဵပ်း သီႇၵေႃႉ ဢဝ်သူင်ႇယူတ်းယႃတူဝ်တီႈႁူင်းယႃသေ ၸုမ်းၸွႆႈထႅမ်ၶဝ် တိုၵ်ႉသိုပ်ႇႁဵတ်းၵၢၼ်ၸွႆႈထႅမ်ဝႆႉယူႇ။ ၼႂ်းမိူင်းႁူမ်ႈတုမ်မၢၼ်ႈ တီႈဝဵင်းလူင်တႃႈၵုင်ႈၵေႃႈ ဢိင်ႇသၼ်ႇၵႂႃႇႁၢဝ်ႈႁႅင်း မိူဝ်ႈၼႂ်းဝၼ်းထီႉ 18 5 လိူၼ် 2026 ယၢမ်းၵၢင်ၼႂ် 8 မူင်း 35 မိၼိတ်ႉ မိူဝ်ႈၼႆႉ ႁွင်ႈၵၢၼ်ၾၢႆႇၾိင်ႈၾႃႉ ပိုၼ်ၽၢဝ်ႇဝႃႈ တၢင်ႉႁႅင်းမီး 5.2 ရိၵ်ႉတိူဝ်ႇ။ ၵူၼ်းဝဵင်းၸၢၼ်းၶျွင်းၵေႃႉၼိုင်ႈလၢတ်ႈဝႃႈ ဢိင်ႇသၼ်ႇပွၵ်ႈၼႆႉ သၼ်ႇႁႅင်းသေ သၼ်ႇႁိုင်တႄႉတႄႉ ၵူၼ်းမိူင်းဢွၼ်ၵၼ်တူၵ်းၸႂ်ၵူဝ်ႁႄသေ လႅၼ်ႈဢွၵ်ႇပၢႆႈလူင်းႁိူၼ်း။ ဢိင်ႇသၼ်ႇပွၵ်ႈၼႆႉ ႁႅင်းမၼ်းသၼ်ႇယွၼ်ႈထိုင်မိူင်းထႆးၼႆ သိုဝ်ႇၶၢဝ်ႇထႆးဢွၵ်ႇဝႃႈ ၵူၼ်းယူႇဝဵင်းၵုင်းထဵပ်ႈၶဝ် ႁပ်ႉႁူႉထိုင်ၽႅၼ်ႇလိၼ်ဝႆပွၵ်ႈၼႆႉယူႇၼႆယဝ်ႉ။ ဢိင်ႇသၼ်ႇပွၵ်ႈၼႆႉ ယၢၼ်ႇငဝ်ႈတီႈၽၢႆႇၸၢၼ်းဝဵင်းၵျွၵ်ႉတၢၼ်း ယၢၼ်ၵႆၵၼ်မွၵ်ႈ 9 လၵ်း ၼႂ်းတိူင်းတႃႈၵုင်ႈ။ လွင်ႈၶၢဝ်ႇငၢဝ်းဢၼ်လူႉဢၼ်တၢႆ ယွၼ်ႉဢိင်ႇသၼ်ႇပွၵ်ႈၼႆႉတႄႉ ဢမ်ႇပႆႇလႆႈႁူႉၸွမ်းႁူဝ်ယွႆႈမၼ်း ဝႃႈၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၸိူဝ်းယူႇၼႂ်းမိူင်းႁူမ်ႈတုမ်လႄႈ ၸိူဝ်းယူႇၼႂ်းမိူင်းထႆးၸိူဝ်းၼၼ်ႉ ပွတ်းတွၼ်ႈလႂ် ဢိင်ႇသၼ်ႇၽွင်ႈၶႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ မီးလွင်ႈႁဵတ်းၵႅင်ႈႁၵ်ႉပႅင်းသေ လွၵ်ႇဢဝ်ၵႂႃႇၶၢႆပၼ် ၸုမ်းၸႃးၽႅၼ်ႉၼႆ ၸွမ်းၵၼ်ၶႃႈ။ တႄႇႁူပ်ႉထူပ်းႁူႉၸၵ်းၵၼ် ၼိူဝ်ဢွၼ်ႊလၢႆႊသေ ၼၢင်းယိင်းၵေႃႉၼိုင်ႈ လႆႈႁၵ်ႉၵဵဝ်ႇၵၼ်တင်း ၸၢႆးၵေႃႉၼိုင်ႈ ၼႂ်းဝဵင်းတႃႈၵုင်ႈ။ ဝၢႆးၼၼ်ႉ ၼၢင်းယိင်းလႆႈၶိၼ်းတႃႇႁူပ်ႉထူပ်းၵၼ် တၢင်းၼွၵ်ႈၼႆသေ လွၵ်ႇလႅၼ်ဢဝ်ၽူႈၸၢႆးၵေႃႉၼၼ်ႉ ၵႂႃႇၶၢႆပၼ်တီႈၸုမ်းၸႃးၽႅၼ်ႉ တင်းငိုၼ်း 100,000 ပျႃး။ မိူဝ်ႈၼႂ်းဝၼ်းထီႉ 4 လိူၼ်ဢေႇပရႄႇ ပူၼ်ႉမႃးၼၼ်ႉ ၼၢင်းယိင်းၵေႃႉၼႆႉ လႆႈၶိၼ်းၽူႈၸၢႆး ႁူပ်ႉထူပ်းၵၼ်တီႈၼွင်လူင်ၵၢၼ်ႇတေႃႇၵျီး ဝဵင်းတႃႈၵုင်ႈ။ မႄႈၵူၼ်းၸၢႆးၵေႃႉၼႆႉလၢတ်ႈဝႃႈ ႁၼ်လုၵ်ႈၶႃႈ ၵမ်းၵမ်းဢုပ်ႇၾူၼ်းလႄႈ ၸင်ႇလႆႈႁူႉဝႃႈ ၶဝ်ပဵၼ်ၸူႉၵၼ်။ လုၵ်ႈၸၢႆးလၢတ်ႈဝႃႈ တႄႇႁူႉၸၵ်းၵၼ်ၼိူဝ်ဢွၼ်ႊလၢႆႊ ဢုပ်ႇၵၼ်ၼႂ်းဝီႇတီႇဢူဝ်ႇၶေႃးၵေႃႈမီး။ သဵင်မၼ်းၼၢင်းတႄႉ ပဵၼ်သဵင်လီ သဵင်ယဵၼ်ငႄႈဝႆႉယဝ်ႉ။ တႄႇႁူႉၸၵ်းၵၼ်မႃး တေႃႇတေႃႇလဵဝ်ၵေႃႈ မီး 4 လိူၼ်ပၢႆၵူၺ်း။ ယူႇမႃးဝၼ်းၼိုင်ႈ ယိင်းၵေႃႉၼႆႉ ၸင်ႇလၢတ်ႈလွင်ႈၶိၼ်းႁူပ်ႉၵၼ်။ လုၵ်ႈၸၢႆးၶႃႈၵေႃႈ လၢတ်ႈၼႄၶႃႈဝႃႈ တေၵႂႃႇႁူပ်ႉၵၼ်တီႈၼွင်လူင်ၵၢၼ်ႇတေႃႇၵျီး တင်းၼၢင်းယိင်းၵေႃႉၼၼ်ႉၼႆယဝ်ႉ။ မိူဝ်ႈမၼ်းၸၢႆးတေဢွၵ်ႇၵႂႃႇၼၼ်ႉ မၼ်းၸၢႆးလၢတ်ႈဝႃႈ ပေႃးၶႃႈပွၵ်ႈၶိုၼ်းမႃးၵေႃႈ တေသိုဝ်ႉၶဝ်ႈမုၼ်းမႃးပၼ်ၼႆသေ ဢွၵ်ႇၵႂႃႇ။ ဝၼ်းၼၼ်ႉပဵၼ်ဝၼ်းလိုၼ်းသုတ်း ဢၼ်ၶႃႈလႆႈႁၼ်ၼႃႈလုၵ်ႈယဝ်ႉ ဝႃႈၼႆ။ တႄႇမိူဝ်ႈဝၼ်းထီႉ 4 လိူၼ်ဢေႇပရႄႇသေ ဢမ်ႇမီးလွင်ႈၵပ်းသိုပ်ႇၵၼ်ထႅင်ႈ မီးမႃးၶၢဝ်းတၢင်း 1 လိူၼ်ယဝ်ႉ။ ဝၢႆးၼၼ်ႉ ၸၢႆးၵေႃႉၼႆႉ ၶိုၼ်းႁွင်ႉၾူၼ်းမႃးထႅင်ႈတီႈမႄႈမၼ်းသေ လၢတ်ႈဝႃႈ ယိင်းၵေႃႉၼၼ်ႉ ဢဝ်မၼ်းၸၢႆးၶၢႆပၼ်ပိူၼ်ႈ လႆႈငိုၼ်း 100,000 ပၢႆၼႆယဝ်ႉ။ ၽူႈၸၢႆးၵေႃႉၼႆႉ ၽွင်းယၢမ်းလိုမ်းတူဝ် ထုၵ်ႇၺႃးၵူၼ်းၸုမ်း ဢမ်ႇႁူႉၽၢႆႇတီႉၺွပ်းမၼ်းၵႂႃႇ။ ဝၢႆးႁူႉတူဝ်ၶိုၼ်းယဝ်ႉၵေႃႈ ဢမ်ႇႁူႉဝႃႈတူဝ်ၵဝ်ႇၽႅဝ်ဝႆႉတီႈလႂ်။ ၸုမ်းၼၼ်ႉၵေႃႈလၢတ်ႈဝႃႈ ပေႃးၶႂ်ႈပွၵ်ႈမိူဝ်းႁိူၼ်းၶိုၼ်းၵေႃႈ ႁႂ်ႈဢဝ်ငိုၼ်း 100,000 မႃးထုတ်ႇဢဝ်ၼႆယဝ်ႉ။ မႄႈမၼ်းၸၢႆးၵေႃႈလၢတ်ႈဝႃႈ မၼ်းဢမ်ႇလၢတ်ႈဝႃႈပဵၼ်တီႈလႂ်၊ မၼ်းလၢတ်ႈဝႃႈ ပေႃးၶႂ်ႈႁႂ်ႈပွၵ်ႈမႃးႁိူၼ်းၵေႃႈ တေလႆႈပၼ်ငိုၼ်း 100,000 ပၢႆသေ ၸင်ႇၵႂႃႇဢဝ်လႆႈၼႆယဝ်ႉ။ မၼ်းလၢတ်ႈထႅင်ႈဝႃႈ ပေႃးၶႂ်ႈလၢတ်ႈၽူင်းမႃးၵေႃႈ တေလႆႈႁွင်ႉၼႄတေႃႇၼႃႈၵူၼ်းၸိူဝ်းၼၼ်ႉၼႆယဝ်ႉ။ ဝၢႆးၼၼ်ႉၵေႃႈ ၶႃႈသိုပ်ႇၽူၼ်းၵေႃႈ ဢမ်ႇသိုပ်ႇလႆႈထႅင်ႈၶႃႈ။ ၶိုၼ်းႁွင်ႉၵေႃႈ ဢမ်ႇမီးလႅင်းထႅင်ႈ တေႃႇတေႃႇလဵဝ် ပဵၼ်ဢၼ်ဝႆႉယူႇၼႆၶႃႈဢေႃႈ။ ၵူၼ်းၸၢႆးၵေႃႉဢၼ်ထုၵ်ႇလႅၼ်ၶၢႆၵႂႃႇၼၼ်ႉ ပဵၼ်ၵူၼ်းၸၢႆးဢႃႇယု 22 ပီ။ တႄႇမိူဝ်ႈသိုၵ်းမၢၼ်ႈယိုတ်းသိမ်းဢႃႇၼႃႇၼၼ်ႉသေ မၼ်းၸၢႆးဢမ်ႇၵႂႃႇႁဵၼ်းလိၵ်ႈထႅင်ႈယဝ်ႉ။ လွင်ႈမၼ်းၸၢႆးပဵၼ်ၵႂႃႇၸိူင်ႉၼႆၼႆႉ ပေႃႈမႄႈမၼ်းလႆႈၵႂႃႇတိူင်ႇလၢတ်ႈဝႆႉတီႈႁူင်းပလိၵ်ႈႁၢၼ်သေတႃႉ ၽူႈမီးပုၼ်ႈၽွၼ်းၶဝ် ဢမ်ႇႁဵတ်းသင်ပၼ်လႄႈ သမ်ႉပႃႇယဵၼ်သီႇသီႇဝႆႉ ဝႃႈၼႆၶႃႈဢေႃႈ။ ၵူၼ်းလိင်ႉလႅၼ်ငိုၼ်းၼႂ်းဢွၼ်ႊလၢႆႊၶဝ်ၼႆႉ ဢဝ်ႁၢင်ႈၽၢင်ၵူၼ်းၸၢႆးၼၢင်းယိင်း ဢၼ်လီၶဝ်ႈၸႂ်လီၶဝ်ႈတႃၼၼ်ႉသေ ႁူၺ်းၸၼ် ၵူၼ်းႁဵတ်းၵၢၼ်လိင်ႉလွၵ်ႇလႅၼ်တေႃႇၵူၼ်းတင်းၼမ် လွၵ်းလၢႆးၵႃႉၶၢႆၵူၼ်းၼႂ်းၸုမ်းၸႃးၽႅၼ်ႉၶဝ်ၼၼ်ႉ မီးၼမ်လိူဝ်သေၼႆႉထႅင်ႈၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။